ၵေႃႈ တၢင်းႁူင်းၵၢၼ်ၵေႃႈ ႁႂ်ႈၸတ်းပၼ်လွင်ႈတိုဝ်ႉတၢင်းလႄႈ ၼႆႉတႄႉၵေႃႈ 1 ပီတႄႉၵေႃႈ သၢမ်ပွၵ်ႈၼႃႇၼေႃႈ။ မၢင်ပီတႄႉ ဢမ်ႇၵႃးသၢမ်ပွၵ်ႈ ယဝ်ႉၵေႃႈ ပေႃးလိူၼ်ထီႉ 4 ၼႆႉသမ်ႉ တေလႆႈၵႂႃႇၵပီႇၶႃႈၼႃႇ ၵႂႃႇလႄႇ ဢပ်ႉတဵတ်ႉ 4 ၶိုၼ်း 5 ဝၼ်း 5 ၵႃႈႁိုဝ်ၵေႃႈ ဢမ်ႇႁူႉၶႃႈၼႃႇ။ ၼႆႉၵေႃႈ တေပဵၼ်လိူၼ်ထီႉ 4။ ဢူဝ်ႇၶေႇ ၼႆႉၵေႃႈ ပဵၼ်တူဝ်ထူပ်းမႂ်ႇမႂ်ႇ ထႅင်ႈဢၼ်ၼိုင်ႈၶႃႈ။ ၼူၼ်းၶမ်း လႃႈသဵဝ်ႈ။